မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၽူႈၼမ်းဢမေႇရိၵၼ်ႇ လႄႈတင်းၶႄႇ ႁူပ်ႉထူပ်းၵၼ်ၼႆၶႃႈဢေႃႈ။ မိူဝ်ႈၼႆႉၵမ်းလဵဝ်ၶႃႈ ဝၼ်းထီႉ 14 လိူၼ်ထူၼ်ႈ 5 ပီ 2026 ၼႆႉ တေလႆႈဝႃႈပဵၼ် ပၢင်ႁူပ်ႉထူပ်းယႂ်ႇလူင်ၵေႃႈဝႃႈလႆႈၼႆၶႃႈၼႃႇ။ ဝူင်ႈၵၢင် ၸွမ်ၸိုင်ႈသီႇၸိၼ်ႉၽိင် လႄႈ ၸွမ်ၸိုင်ႈတေႃႇၼႄႇထရမ်ႉ တီႈဝဵင်းလူင်ပၵ်ႉၵိင်ႇၶႃႈ။ တေလႆႈဝႃႈပဵၼ် လွင်ႈဢွၵ်ႇၶၢဝ်းတၢင်းထိုင်မိူင်းၶႄႇ ၼင်ႇပဵၼ်တၢင်းၵၢၼ်ၶွင်ၽူႈၼမ်းဢမေႇရိၵၼ်ႇ ၼႂ်းႁွပ်ႈ 10 ပီ ၼပ်ႉတင်ႈဢဝ်မိူဝ်ႈပီ 2017 တီႈပူၼ်ႉမႃးၼၼ်ႉၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇၶႃႈ။ တွၼ်ႈထီႉၼိုင်ႈၶႃႈ ယူႇတီႈၸွမ်ၸိုင်ႈသီႇၸိၼ်ႉၽိင်ၼႆႉၵေႃႈ လႆႈၸတ်းႁဵတ်းပၢင်ႁပ်ႉတွၼ်ႈ ၼင်ႇၶိုၵ်ႉယႂ်ႇလူင် တီႈသႃလႃးၵူၼ်းမိူင်း Great Hall of the People ၼႆၶႃႈ။ မီးၵူၼ်းသိုၵ်း ပယီႈၵေႃႈ ၵူၼ်းၼုမ်ႇမွၵ်ႈ 300 ၵေႃႉၼႆၶႃႈၼႃႇ။ ယိပ်းတင်းမွၵ်ႇလႄႈတင်း တုင်းၸွမ်ပိဝ် ႁေၵေႃႈ ပူၵ်းပႂ်ႉႁပ်ႉတွၼ်ႈႁႂ်ႈၼႆ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈဢေႃႈ။ ယူႇတီႈၸွမ်ၸိုင်ႈထရမ်ႉၶႃႈ ဢွၵ်ႇၶၢဝ်းတၢင်းထိုင်မိူင်းၶႄႇၼႂ်းပွၵ်ႈၵမ်းၼႆႉၶႃႈ ၵေႃႈတေမီးပႃး ၽွင်းလူင်ၾၢႆႇၼွၵ်ႈမိူင်း မႃႇၵူဝ်ႇ ရူႇပီႇဢူဝ်ႇၶႃႈ ပယီႈၵေႃႈ သထေးလူင်မၢႆၼိုင်ႈ ဢီႇလွၼ်ႇ မၢတ်ႉၶႃႈၼေႃႈ ၶွမ်ႇပၼီႇ ထႅတ်ႉသလႃႇၶႃႈ ပယီႈၵေႃႈ ၸဵၼ်ႇသဵၼ်ႇႁွင်ႇၼႆၶႃႈဢေႃႈ ပဵၼ်ၽူႈႁဵတ်းၵၢၼ်ပၢႆးမၢၵ်ႈမီးၼၼ်ႉၶႃႈၼေႃႈ ပိူဝ်ႈတႃႇဢုပ်ႇဢူဝ်းထိုင်လွင်ႈႁူမ်ႈမိုဝ်းၵၼ် ၵဵဝ်ႇၵပ်းလူၺ်ႈလွင်ႈပၢႆးမၢၵ်ႈမီး လႄႈတင်းထႅၵ်ႉၼူဝ်ႇလူဝ်ႇၸီႇ ဝႃႈသင်ဝႃႈၸိူဝ်းၼႆႉၼႆဢေႃႈ။ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်း တၢင်းၾၢႆႇၶႄႇဝႃႈၸိူင်ႉႁိုဝ်ၽွင်ႈၼႆၶႃႈ။ ယူႇတီႈၸွမ်ၸိုင်ႈသီႇၸိၼ်ႉၽိင်ၼႆႉၵေႃႈ လႆႈမွၵ်ႇလၢတ်ႈၶေႃႈၵႂၢမ်းဝႃႈ လွင်ႈဢွင်ႇမၢၼ်ၶွင်ၶႄႇလႄႈတင်းဢမေႇရိၵၼ်ႇၼၼ်ႉ ပဵၼ်တိုဝ်ႉတၢင်းတွၼ်ႈတႃႇတင်းသွင်ၾၢႆႇယဝ်ႉ။ ပယီႈၵေႃႈ လုၵ်ႈလုမ်ႈၾႃႉၼႆႉတႄႉၵေႃႈၼႆၶႃႈ သွင်ၸိုင်ႈမိူင်းၼႆႉ မီးလွင်ႈမိုတ်ႈၵိုဝ်းၸမ်ၸႂ်ၵၼ် ၼင်ႇမၼ်ႈၵိုမ်းႁဵတ်းၼႆၶႃႈဢေႃႈ။ ၽူႈၼမ်းၶႄႇလၢတ်ႈထႅင်ႈဝႃႈ ၼႂ်းပီ 2026 ၼႆႉ ပဵၼ်ပီတီႈဢၼ်ၶွပ်ႈတဵမ် 250 ပီ လွင်ႈပိုၼ်ၽၢဝ်ႇ လွတ်ႈလႅဝ်းသဝ်းၶေႃဢမေႇရိၵၼ်ႇ လွင်ႈမၼ်ႈၵိုမ်း ဝူင်ႈၵၢင်တင်းသွင်မိူင်းၼႆႉ ပဵၼ်လွင်ႈတီႈဢၼ်လမ်ႇလွင်ႈတႄႉတႄႉၼၼ်ႉၼႃႇၼေႃႈ တွၼ်ႈတႃႇလွင်ႈမၼ်ႈၵိုမ်းၶွင်လုၵ်ႈလုမ်ႈၾႃႉႁဵတ်းၼႆဢေႃႈ။ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းၾၢႆႇတၢင်းၸွမ်ၸိုင်ႈထရမ်ႉၶႃႈ။ ယူႇတီႈၸွမ်ၸိုင်ႈထရမ်ႉၼႆႉၵေႃႈ မွၵ်ႇလၢတ်ႈ ယွင်ႈဢၢမ်းလွင်ႈဢၼ်လႆႈပဵၼ်ဢူၺ်းလီ လႄႈမီးလွင်ႈယုမ်ႇယမ်ဝႃႈ လွင်ႈၸမ်ၸႂ်ဝူင်ႈၵၢင်ဢမေႇရိၵၼ်ႇလႄႈတင်းၶႄႇၼၼ်ႉ တေလီတီႈသုတ်း ၸွမ်းၼင်ႇတီႈဢၼ်ယၢမ်ႈမီးမႃး ႁဵတ်းၸိူင်ႉၼႆၶႃႈဢေႃႈ။ ၸွမ်ၸိုင်ႈထရမ်ႉၶႃႈ မီးယိူင်းဢၢၼ်းတီႈတေပိုတ်ႇလွၵ်းၵၢတ်ႇၶႄႇ ၽိူမ်ႉတိူဝ်းမႃးထႅင်ႈ ပယီႈၵေႃႈ လူတ်းယွမ်းလွင်ႈၶွင်ႉၶမ်ၾၢႆႇတၢင်းၵၢၼ်ၵႃႉၵၢၼ်ၶၢႆ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈၶႃႈ လွင်ႈဢၼ်တီႈလီပၵ်းတႃတူၺ်းၼႆဢေႃႈ လႆႈႁူႉဝႃႈတင်းသွင်ၾၢႆႇၼႆႉ မီးလွင်ႈဢုပ်ႇဢူဝ်းၵၼ် ၵဵဝ်ႇလူၺ်ႈလွင်ႈပၢင်တိုၵ်း ဢၼ်ပဵၼ်ဝႆႉယူႇတီႈဢီႇရၢၼ်ႇၼၼ်ႉပႃး လႄႈလွင်ႈပိုတ်ႇဝွင်ႇၵႅပ်ႈႁေႃႇမုတ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ တေၸၢင်ႈမီးၽွၼ်းပၢင်တေႃႇၶၼ်ၼမ်ႉမၼ်းလူၵ်ႈၼႆၶႃႈၼႃႇ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ၼႂ်းတွၼ်ႈၼႆႉ တေပဵၼ်ႁိုဝ်တႄႉၵေႃႈ ႁဝ်းၶႃႈသိုပ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈ။ ပဵၼ်သမ်ႉဝႃႈ ပေႃးဝႃႈႁဝ်းၶႃႈမႃးတူၺ်းယဝ်ႉၼႆ လွင်ႈႁူပ်ႉထူပ်းၵၼ် တင်းသွင်ၾၢႆႇၼႆႉ မိူၼ်ႁၢင်ႈဝႃႈၶႅမ်ႉလႅပ်ႈ ဝႃႈၼႆသေတႃႉၵေႃႈ ယင်းမီးလွင်ႈၶဵင်ႈၶႅင်ၵၼ်ယူႇ ၵဵဝ်ႇလူၺ်ႈလွင်ႈထႆႇဝၢၼ်ႇ ႁဵတ်းၸိူင်ႉၼႆဢေႃႈၼေႃႈ။ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ တၢင်းၾၢႆႇၶႄႇတႄႉၵေႃႈ သူၼ်ႇဝႃႈထႆႇဝၢၼ်ႇၼႆႉ ပဵၼ်ပွတ်းတွၼ်ႈတွၼ်ႈၼိုင်ႈၶွင်မိူင်းၶႄႇ ၵူၺ်းၵႃႈဝႃႈ ထႆႇဝၢၼ်ႇတႄႉၵေႃႈ ၶႂ်ႈပဵၼ်မိူင်းလွတ်ႈလႅဝ်းႁင်းၵူၺ်းၵေႃႉလဵဝ်ၼႆၼၼ်ႉၼႃႇၼေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၸိူင်ႉၼႆယဝ်ႉၼႆၶႃႈ။ လွင်ႈဢၼ်ၸွမ်ၸိုင်ႈထရမ်ႉ ဢွၼ်ဢဝ် ၽူႈမၢၵ်ႈၵူၼ်းမီးၸၼ်ႉလူၵ်ႈ မိူၼ်ၸိူင်ႉၼင်ႇ ဢီႇလွၼ်ႇ မၢတ်ႉၶ် လႄႈတင်း ၸဵၼ်ႇသဵၼ်ႇ ႁွင်ႇ ၵႂႃႇၸွမ်းၼႆႉၼႆၶႃႈ မၼ်းၼႄႁႂ်ႈႁၼ်ဝႃႈ လိူဝ်သေဝႃႈ ဢုပ်ႇဢူဝ်းၵၼ် လွင်ႈၵၢၼ်မိူင်း ဝႃႈသင်ဝႃႈၸိူင်ႉၼႆယဝ်ႉၼႆ ပိူၼ်ႈၵေႃႈဝႆႉၼၵ်းပႃး ၵဵဝ်ႇလူၺ်ႈလွင်ႈၵၢၼ်ပၢႆးမၢၵ်ႈမီး ဝႃႈသင်ဝႃႈၸိူင်ႉၼႆၼႆၶႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၼႆၶႃႈ။ ဢေႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆႉ တေသိုပ်ႇပဵၼ်ၸိူင်ႉႁိုဝ်ၵႂႃႇထႅင်ႈၼႆၵေႃႈ ႁဝ်းၶႃႈပႂ်ႉတူၺ်းၵႂႃႇထႅင်ႈၼႆၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ မီးလွင်ႈတၢင်းၶၢဝ်ႇငၢဝ်းဢွၵ်ႇမႃးၸိူင်ႉၼင်ႇၼႆယဝ်ႉၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။